Along the Thai border, people fled to the Thai side because the Burmese soldiers took fighter jets against the new militants. Good people entering the Thai side had to take special care along them. တူင်ႇလိၼ်မိူင်းၶိူဝ်းယႂ်ႇၸိုင်ႈတႆးၼႆႉ ဢုၼ်ႇပဵၼ်ၽိုၼ် ယဵၼ်ပဵၼ်ၾႆးဝၼ်းၶမ်ႈ သဵင်ၵွင်ႈပၼ်ဢူၼ်ႈမေႃ မိူဝ်ႈလႂ်ၼေႃႈ တေလႆႈၵတ်းယဵၼ် တေလွတ်ႈၽေးၶဵၼ် လူႇလွမ်တူၺ်းၼႂ်းၸႂ်တေၶေႃးၶူမ် ၶိင်ႇပိူၼ်ႈၼွၼ်းၵေႃႈဢမ်ႇလႆႈလပ်းလီ ၶိင်ႇပိူၼ်ႈၵိၼ်ၼႆၵေႃႈဢမ်ႇလႆႈၵိၼ် သဵင်ၵွင်ႈမေႃမႃ လႆႈႁႅၼ်းၶူဝ်းပၢႆး။ မိူင်းတႆးပဵၼ်ၾႆး မိူဝ်ႈလႂ်လႃႇၼႆ တေလႆႈၵတ်းယဵၼ်ၸႂ် ၽႂ်တေလုမ်းလႃး တႅတ်ႇၶႄၵင်ႈ ၽႂ်တေၸွႆႈလုမ်းလႃးႁူမ်ႇလူမ်ႈ ပၢၼ်သိုပ်ႇပၢၼ် တႆးၵုမ်ႇလႆႈၵိၼ်ၽၢၼ် ၵုမ်ႇပၢႆႈၽေးပၢႆႈပၢင်တိုၵ်းၸိူင်ႉၼၼ် လူႇလွမ်ႁၼ်ပၼ်ႁဝ်း တႃႇလုၵ်ႈလၢၼ် တေမႃးတၢင်းၼႃႈ တိုၵ်းပၢင်တိုၵ်းလႃး ပၢၼ်ၸဝ်ႈၾႃႉ ဢုပ်ႉပိူင်ႇဝၢၼ်ႈမိူင်းမႃး ဢမ်ႇႁၼ်ၽႂ်ၸိူဝ်းလႆႈႁၵ်ႉမွၵ်ႈႁူဝ် ထိုင်ပၢၼ်ႁဝ်းၼႆႉမႃး သဵင်ၵွင်ႈပၼ် ၵူႈမိုဝ်ႉၵူႈဝၼ်း ယွၼ်းၸုမ်းသိုၵ်းၼၼ်ႉ တိုၵ်းလႃႈပၢင်တိုၵ်း ၶႅၼ်းတေႃႈလွမ်ႁၼ် ၵူၼ်းမိူင်းႁဵတ်းၵိၼ်ၵၢၼ် ႁႂ်ႈလွတ်ႈတၢင်းၽၢၼ် လူႇလွမ်တူၺ်းႁၼ် ႁဝ်းပဵၼ်ၵူၼ်းၸၢဝ်းၶိူဝ်းလဵဝ်ၵၼ်။ တူင်ႇလိၼ်မိူင်းၶိူဝ်းယႂ်ႇၸိုင်ႈတႆးၼႆႉ ဢုၼ်ႇပဵၼ်ၽိုၼ် ယဵၼ်ပဵၼ်ၾႆးဝၼ်းၶမ်ႈ သဵင်ၵွင်ႈပၼ်ဢူၼ်ႈမေႃ မိူဝ်ႈလႂ်ၼေႃႈ တေလႆႈၵတ်းယဵၼ် တေလွတ်ႈၽေးၶဵၼ် လူႇလွမ်ႁၼ်ၼႂ်းၸႂ်တေၶေႃးၶူမ် ၶိင်ႇပိူၼ်ႈၼွၼ်းၵေႃႈဢမ်ႇလႆႈလပ်းလီ ၶိင်ႇပိူၼ်ႈၵိၼ်ၼႆၵေႃႈဢမ်ႇလႆႈၵိၼ် သဵင်ၵွင်ႈမေႃမႃ လႆႈႁႅၼ်းၶူဝ်းပၢႆး။ မိူင်းတႆးပဵၼ်ၾႆး မိူဝ်ႈလႂ်လႃႇၼႆ တေလႆႈၵတ်းယဵၼ်ၸႂ် ၽႂ်တေလုမ်းလႃး တႅတ်ႇၶႄၵင်ႈ ၽႂ်တေၸွႆႈလုမ်းလႃးႁူမ်ႇလူမ်ႈ ပၢၼ်သိုပ်ႇပၢၼ် တႆးၵုမ်ႇလႆႈၵိၼ်ၽၢၼ် ၵုမ်ႇပၢႆႈၽေးပၢႆႈပၢင်တိုၵ်းၸိူင်ႉၼၼ် လူႇလွမ်ႁၼ်ပၼ်ႁဝ်း တႃႇလုၵ်ႈလၢၼ်။